မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မႃးဢၢၼ်ႇတေႃႇ မႃးတူၺ်းပၼ်မၢႆၽူင်း၊ ပေႃးၶႂ်ႈတူၺ်းမၢႆၽူင်းၵေႃႈ တူၺ်းပၼ်မၢႆၽူင်း မၢႆၽူင်း မၢႆၸၢၵ်ႈလၢတ်ႈၼႃႇ ၵူႈၵေႃႉၵူႈၵူၼ်း ၼင်ႇႁိုဝ်ၸႂ်ႉယဝ်ႉ ႁႂ်ႈလွတ်ႈၽေး ၸႂ်ႉယဝ်ႉ ႁႂ်ႈမီးငိုၼ်းမီးၶမ်းၼမ်ၼမ်။ ႁဝ်းၶႃႈမႃးတူၺ်းပၼ် ပေႃႈမႄႈပီႈၼွင်ႉၶဝ် သင်ၽႂ်ၶႂ်ႈတူၺ်းၼႆၵေႃႈ တွင်ႈထၢမ်မႃးလႆႈၶႃႈ။ ၵႃႈၸူဝ်ႈပီႈၼွင်ႉပႆႇထၢမ် ပႆႇတူၺ်းၵေႃႈ ႁဝ်းတေဢၢၼ်ႇၼႄလွင်ႈ ၵႂၢမ်းၵပ်းထုၵ်ႇ တွၼ်ႈၶႃႉၶႃႈ။ တွၼ်ႈၵႃႉၵွၼ်ႇၼေႃႈ၊ ၵႃႉၵွၼ်ႇ ပႆႇယဝ်ႉလီၼႃႇ။ မႂ်ႇသုင်ၶႃႈ။ ၵႆႇႁၼ်တိၼ်ငူး ငူးႁၼ်ၼူမ်းၵႆႇၼေႃႈ။ ၵႆႉသွၼ်ၸင်ႇၵႆႉလႆႈ ၵႆႉၶႆႈၸင်ႇတွင်း။ ၵႆႉသွၼ်ၸင်ႇၵႆႉလႆႈ ၵႆႉၶႆႈၵႆႉလၢတ်ႈ ၸင်ႇၵွႆႈတွင်း ၼႆဝႃႈၼႃႇ။ ၵႂၢမ်းလီၶဝ်ႈႁူၽႂ်ဢမ်ႇၸႃႉ ၵႂၢမ်းၸႃႉၶဝ်ႈႁူၽႂ်ဢမ်ႇလီ ၼႆၶႃႈဝႃႈ။ ၵိၼ်ၵႃႈၶူပ်း ၵိၼ်တီႈသူပ်း ၶူပ်းတီႈတွင်ႉ ၵိၼ်တီႈပၢၵ်ႇ ယၢပ်ႇတီႈပုမ်။ ၵိၼ်ၶဝ်ႈၽႂ် ပဵၼ်ၸႂ်မၼ်း ၼႆဝႃႈ။ ၵိၼ်ပႃ ပေႉလဝ်ႈ ၵိၼ်ပႃ ပေႉၶဝ်ႈ ၵိၼ်လဝ်ႈ ပေႉၼိူဝ်ႉ။ ၵိၼ်ပႃလိပ်း ပဵၼ်ၽိူဝ်ႉ ၵိၼ်ၼိူဝ်ႉလိပ်း ပဵၼ်ႁႅင်း။ ၵိၼ်ပႃ ႁႂ်ႈလိူၵ်ႈၵၢင်ႈ ၸၢင်ႈၸူၵ်ႉသဵပ်ႇၵူင်ၶေႃးၼႆႉ။ ၵိၼ်ပႃႁႂ်ႈတူၺ်းၵၢင်ႈ ၸၢင်ႈၸူၵ်ႉသဵပ်ႇၵူင်ၶေႃးၼႆႉၼေႃႈ။ ၵိၼ်လီၸင်ႇမီးႁႅင်း ၼုင်ႈလီၸင်ႇတႅင်းတႃပိူၼ်ႈၼႆႉ။ ၵိၼ်လီၼွၼ်းဢုၼ်ႇ ၵႃႉသုၼ်ႇၶၢႆမၢၼ်။ ၵႆႉၵဵပ်းၵႆႉၸု ဢမ်ႇတၼ်းႁူႉ ပဵၼ်ၵူၼ်းမီး။ ၵူၼ်းၵဝ်ႈၵေႃႉ ၽၵ်းၵဝ်ႈၵမ် ၵူၼ်းၼမ်ၵိၼ်ဢမ်ႇသဵင်ႈ။ ဢၼ်ၼႆႉ ပေႃးၽွမ်ႉၵၼ်ၵႃႈ ပေႃးၽွမ်ႉၵၼ်ႁႃၼႆႉ ၵူၼ်းၵဝ်ႈၵေႃႉ ၽၵ်းၵဝ်ႈၵမ် ၵူၼ်းၼမ်ၵိၼ်ဢမ်ႇသဵင်ႈ။ ၵူၼ်းငိူဝ်ႈ ယႃႇပေယဝ်ႉပေယွၵ်ႇ၊ တေႃလွၵ်ႇ ယႃႇပေၶွၼ်း ၼႆဝႃႈ။ ၵူၼ်းၶၢၼ်ႉ ဢမ်ႇမီးၵၢၼ်၊ ၵူၼ်းၽၢၼ် ဢမ်ႇမီးမိူဝ်ႈတၼ်း။ ၵူၼ်းၶၢၼ်ႉ ဢမ်ႇမီးၵၢၼ်၊ ၵူၼ်းၽၢၼ် ဢမ်ႇမီးၵတိ။ ၵူၼ်းၸႂ်လီမီးဢေႇ၊ ၵူၼ်းၶလႃႇၵေႇမီးၼမ်။ ၵူၼ်းယွင်ႈၶိုၼ်ႈ ယႃႇပေပၼ်ႁုင်ၽၵ်း။ ၵူၼ်းဢမ်ႇလၵ်း ယႃႇပေပၼ်ယိပ်းၶိူင်ႈ။ ၵူဝ်ၼႃႇၽႅဝ်ၸၢင်ႈတၢႆ၊ ဢၢႆၼႃႇၽႅဝ်ၸၢင်ႈလူမ်ႉ။ ၼိုင်ႈၵူဝ် ၼိုင်ႈတၢႆ၊ ၼိုင်ႈဢၢႆ ၼိုင်ႈလူမ်ႉ။ ၵွင်ႇၵေႃႈဢမ်ႇမီးတႃ ၽႂ်ငႃၵေႃႈလႆႈ။ ၵွင်ႇၵေႃႈဢမ်ႇႁၼ် ဝၼ်းတၢႆဢမ်ႇႁူႉ။ ၵိုၵ်းငိုၵ်းၵိုင်ႇငိုင်ႇ ပိူၼ်ႈတိုၼ်းၵိုင်ႇၵၼ်မႃး ၼႆဝႃႈ။ ၶီႈယႃႈပေႉၵမ်းၶဝ်ႈ ၶီႈလဝ်ႈပေႉၽၵ်းဝၢၼ် ၼႆဝႃႈ။ ၶႄႇလီၸွမ်းတၢင်း ၶၢင်လီၸွမ်းႁိူၼ်း။ ၶႂ်ႈၵိၼ်ၼမ်ၵွၼ်ႈၵေႇ ၶႂ်ႈလႄႇလၢႆတီႈ ႁႂ်ႈၸဵဝ်းလူင်း ၼႃႇ။ ၶႂ်ႈၵိၼ်ႁႅင်းလုၵ်ႈယိင်း ႁႂ်ႈႁၵ်ႉပႅင်းလုၵ်ႈၶူၺ် ၼေႃႈ။ ၶႂ်ႈမေႃလိၵ်ႈယူႇၵျွင်း ၶႂ်ႈတွင်းႁႂ်ႈၵႆႉဢၢၼ်ႇၵႆႉၵျၢၵ်ႈ ဝႃႈၸိူင်ႉၼႆ။ ၶႂ်ႈမေႃလႅၼ်လဵၼ်ႈၸူႉ ၶႂ်ႈမီးတၢင်းႁူႉ ႁႂ်ႈတူၺ်းလိၵ်ႈၼမ်ၼမ် ၼႆဝႃႈ။ ၶႂ်ႈၸဵဝ်းတၼ်း ႁႂ်ႈႁဵတ်းၵၢၼ်ၵႅပ်ႈၵႅပ်ႈ၊ ၶႂ်ႈမီးလၢပ်ႈ ႁႂ်ႈႁဵတ်းၵၢၼ်ၵႆႉၵႆႉ။ ၶႂ်ႈပဵၼ်ၵူၼ်းၽၢၼ် ႁႂ်ႈတေႃႇၽႆႉ၊ ၶႂ်ႈၶၢႆႉတီႈ ႁႂ်ႈၶတ်းၶုၼ်။ ၶႂ်ႈၸႂ်ၵျၢမ်း ႁႂ်ႈၵိၼ်လဝ်ႈ၊ ၶႂ်ႈမီးၶဝ်ႈ ႁႂ်ႈႁဵတ်းၼႃး။ ၶႂ်ႈပဵၼ်ၸဝ်ႈၽြႃး ႁႂ်ႈယိူၼ်ႉၵၼ်ႈ။ တူဝ်ၶဵတ်ႇ ဢမ်ႇယၢမ်ႈႁၼ်ၼမ်ႉၵဵဝ်။ ႁၼ်ၼွင်ဢွၼ်ႇၼိတ်းလဵဝ် မၼ်းထၢင်ႇလိုၵ်ႉ။ ၶႅၵ်ႇလီ ဝႆႈၽြႃး၊ ၶႅၵ်ႇဢမ်ႇလီ မႃးလၢတ်ႈထိုင်ၸိုဝ်ႈပိူၼ်ႈၼႃႇ။ ၶႅၵ်ႇလၢဝ်းတွၼ် မႃးၸွၼ်ၵိၼ်ယဝ်ႉ ယွၼ်းၵူႈထႅင်ႈၼႃႇ။ ၶုၼ်မိူင်းပေႉၵိၼ်ၶႃႈ မိူဝ်းၼႃႈၸၢင်ႈၸဵပ်းၸႂ်။ ၶုၼ်လႆႈၼႃႈ ၶႃႈလႆႈတၢႆ။ ၶုၼ်လေႃးၽ ပေႉၶႃႈ၊ သၢဝ်လုၵ်ႈလႃႈ ပေႉၽိုၼ်းၽႆး။ ၶွင်ၸဝ်ႈၵဝ်ႇ ႁူဝ်ၶဝ်ႇၶွၼ်း။ ၶွင်ပႅင်းမႅင်းသႆႉ၊ ၶွင်ဝႆႉမႅင်းလႄး။ ၶွင်ပႅတ်ႈလၢႆ ၶွင်ဢမ်ႇလီ ပိူၼ်ႈပႅတ်ႈဝၢင်း၊ ၶွင်တူၵ်းၸွင်တၢင်း ယႃႇပေၵဵပ်းဢဝ်။ ၶူဝ်းယွၵ်း ၶွင်ယွၵ်း ပိူၼ်ႈပႅတ်ႈဝၢင်း၊ ၶူဝ်းတူၵ်းၸွမ်းတၢင်း ယႃႇပေၵဵပ်းဢဝ်။ ၶွင်လီ ၸၢင်ႈၵႃႉ။ ၶွင်လီဢမ်ႇပေႃး ၶွင်ပေႃးဢမ်ႇလီ။ ငႃႉဝႃႈငိုၼ်း ၽႂ်မီးၵေႃႈတိုၼ်းၶႅမ်ႉ။ ငႃႉဝႃႈငိုၼ်း ႁႃၵူႈဝၼ်းၶိုၼ်းယႃႇၶၢၼ်ႉ။ ငႃႉဝႃႈငိုၼ်း ၵဵပ်းႁွမ်တိုၼ်းၸင်ႇမၢၵ်ႈ။ ငိုၼ်းၶမ်းမီးတီႈၽႂ်ၵေႃႈမၼ်းလၵ်း၊ ငိုၼ်းၶမ်းမီးၵူႈပၢႆမႆႉ ၽႂ်ၵႆႉၵေႃႈမၼ်းမီး၊ ငိုၼ်းၶမ်းမီးၵူႈပၢႆမႆႉ ၽႂ်ၵႆႉၵေႃႈမၼ်းလႆႈ။ ငိုၼ်းႁွင်ႉငိုၼ်း မၼ်းတိုၼ်းမီးငၢႆႈၼႃႇ။ ငိုၼ်းႁွင်ႉငိုၼ်း မၼ်းတိုၼ်းဢမ်ႇမေႃၽၢၼ်။ ၸႃႉၵေႃႈဢမ်ႇၶီ လီၵေႃႈဢမ်ႇၸူမ်း။ ၸႃႉၵေႃႈဢမ်ႇၶီ လီၵေႃႈဢမ်ႇသိူဝ်း။ ၸႃႉဢမ်ႇမီး လီဢမ်ႇပေႃႇ။ မီးၸႃႉႁူမ်ႈၵၼ်ၶီ မီးလွင်ႈလီႁူမ်ႈၵၼ်ၸၢမ်ႇ။ ၸၢမ်ပဝ်း သႅင်ၶမ်းလိုၼ်း 09480335720။ ဢၼ်ၼႆႉမၼ်းလီ 48 84 ၼႆႉ ပဵၼ်တွင်ႉၸဵပ်းတွင်ႉၵႅၼ်း၊ 80 ၵေႃႈ ပဵၼ်တွင်ႉၸဵပ်းတွင်ႉၵႅၼ်းမိူၼ်ၵၼ်ၼႃႇ။ 03 ၸႂ်လမ်ငၢႆႈ ဝူၼ်ႉၼမ် ၼွၼ်းလပ်း တေႃးသယႂ်ႇၼႃႇ။ 57 ထဵင်ၸႃးၼႃႇ ထဵင်ၸႃးၼႃႇ 57 ၼႃႇ။ 20 ၵေႃႈ ငိုၼ်းႁူဝ်ႈၼေႃႈ။ 083566533 ဢၼ်ၼႆႉလီၶႃႈ ဢၼ်ၼႆႉလီဢႃႈ။ 083566533 ၼႃႇ ဢၼ်ၼႆႉလီၵႄႈ။ 0628475657။ ၸႂ်ႈ ၸႂ်ႈ ပေႃးမီးငိုၼ်းၼမ် မၼ်းၵေႃႈသိုဝ်ႉမႂ်ႇၼေႃႈ။ ပေႃးဝႃႈ 0628475657 ၼႆႉ မၼ်းပႆႇၶႅမ်ႉတႄႉၼႃႇ ပႆႇၶႅမ်ႉတႄႉ ၸႂ်ႉလႆႈယူႇၼႃႇ။ ပေႃးၸႂ်ႉၼႆႉ 0619192588 ၼႃႇ လီယူႇၶႃႈ။ 0946298432 ဢၼ်ၼႆႉမၼ်းမီး 84 84 ၼႆႉပဵၼ်ယေႃးၵႃႇၼႂ်းသႆႈ ၼႂ်းႁူင်းၶဝ်ႈၼႃႇ။ ယဝ်ႉၵေႃႈ ၺႃးပိူၼ်ႈၼႄၼႃႇ ၺႃးပိူၼ်ႈၼႄ ၸၢင်ႈလႆႈၵႂႃႇၶိုၼ်ႈလုမ်းၸိူဝ်းၼႆႉ ၸၢင်ႈလႆႈၶိုၼ်ႈလုမ်းတြႃးၸိူဝ်းၼႆႉ။ ၵမ်းၼႆႉ ဝၢႆႇမႃးတၢင်းၼႆႉၼႃႇ ပေႃးဝႃႈ တူၺ်းမၢႆၽူင်းဢႃႈ ၵမ်းၼႆႉတႄႉၼေႃႈ။ ၵူၼ်းမႃးထၢမ်မီးဢႃႈ တူၺ်းမၢႆၽူင်းၵွၼ်ႇ။ 0628578754 ဢၼ်ၼႆႉ ပႅတ်ႇမီးသွင်တူဝ်ၵွၼ်ႇၼႃႇ ၶႅမ်ႉၵႄႈ။ တႄႇဝႃႈ ၵေႃႈလီယူႇၶႃႈ။ 54 ၼႆႉ မီးပိၺ်ႇၺႃႇၶႃႈ။ 54 ၼႆႉ မီးပိၺ်ႇၺႃႇ။ 0619192588 ၼႃႇ ၸႂ်ႈလႄႈၶႃႈ။ ၵူၼ်းမီးပႅတ်ႇၼႆႉၵေႃႈ မီးတူဝ်ႁႃႈၶႃႈလူးၼေႃႈ။ ႁႃႈၼႆႉ ပွင်ႇဝႃႈ သတိၼႃႇ။ ပေႃးပႅတ်ႇလၢႆလၢႆတႄႉ မၼ်းၵျၢမ်းၼႃႇၼေႃႈ။ 0816947415 ဢၼ်ၼႆႉမီး 81 ပေႃးမီး 81 ၼႆႉ ၺႃးပႅတ်ႉၺႃးလႅၼ်ၼႃႇ ၺႃးပႅတ်ႉၺႃးလႅၼ်ၼႃႇ 81 ၼႆႉ ဢမ်ႇလီ။ 099152 9287။ ဢၼ်ၼႆႉ ၶႅမ်ႉၵျႃႉ၊ 287 ၼႆႉ မီးငိုၼ်းၼမ် မီးငိုၼ်းၼမ်ၵျႃႉ 287 287 782 ၼႃႇ။ သၢမ်တူဝ်ၼႆႉ ၸပ်းၵၼ်ၼႆႉ မီးငိုၼ်းၼမ်။ 094 704 7241 ဢၼ်ၼႆႉ ဢမ်ႇလီ။ 70 ၼႆႉ ၵူၼ်ႉၵူၼ်ႉၶိုၼ်ႈၶိုၼ်ႈၼႃႇ၊ ၵူၼ်ႉၵူၼ်ႉၶိုၼ်ႈၶိုၼ်ႈၼႃႇ၊ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၼဵတ်းၼဵတ်းၼႃၼႃၼႃႇ။ 72 ၼႆႉ မၼ်းမီးငိုၼ်းၼႃႇ၊ 72 ၼႆႉ ၽၢၼ်ငိုၼ်း။ 061 997 မီးပီႈၼွင်ႉထူဝ်းၶဝ်ႈမႃး တိုၵ်ႉလၢတ်ႈတေႃႇၵၼ်ၼေႃႈ ၵမ်းၵွၼ်ႇ။ 061 997 0444။ ဢူဝ်ႈ 70 ၼႆႉ မၼ်းလီၶႃႈ။ ပေႃးဢမ်ႇမီးသုၼ်ၵေႃႈလီ။ ပေႃးၵႂႃႇသိုဝ်ႉမၢႆၽူင်းၼႆႉ သုၼ်ဢဝ်တူဝ်လဵဝ်ၵူၺ်းၶႃႈၼႃႇ။ ပေႃးသုၼ်ၼမ်ၼႆ ယေႃးၵႃႇၼမ် ငိုၼ်းႁူဝ်ႈၼႃႇ၊ ယေႃးၵႃႇၵေႃႈၼမ် ငိုၼ်းၵေႃႈႁူဝ်ႈၼႃႇ။ 083 569 6690 ဢၼ်ၼႆႉမၼ်းလီ၊ ဢၼ်ၼႆႉၵေႃႈ ငိုၼ်းႁူဝ်ႈၼႆႉ ပေႃးဝႃႈမၼ်းမီး 90 တၢင်းပၢႆၼႃႇ။ 098 774 4487 ဢၼ်ၼႆႉလီၶႃႈ။ 094 7048 636 ဢၼ်ၼႆႉမၼ်းလီ၊ ပေႃးဝႃႈ သုၼ်မီးသွင်တူဝ်ၼႃႇ၊ 09 ၵေႃႈမီး 70 ၵေႃႈမီးထႅင်ႈ မၼ်းလီ ဢဝ်ပႅတ်ႈႁႂ်ႈ။ 0944 407 429 ဢၼ်ၼႆႉၵေႃႈဢမ်ႇလီ ဢဝ်ပႅတ်ႈႁႂ်ႈ။ ပေႃးဝႃႈ သုၼ်ၼႆႉ ႁႂ်ႈမီးတူဝ်လဵဝ်ၵူၺ်း၊ ပေႃးမီးၼမ်ၼႆ မၼ်းဢမ်ႇလီၶႃႈ။ သုၼ်ၼမ်ၼႆႉ ငိုၼ်းႁူဝ်ႈၼႃႇ ပဵၼ်ယေႃးၵႃႇၼႃႇ။ ပေႃးၵႂႃႇသိုဝ်ႉမၢႆၽူင်းၼႆ သုၼ်ဢဝ်တူဝ်လဵဝ်ၵူၺ်းၼႃႇ။ 099 4088 809။ ဢမ်ႇလီၶႃႈ ဢမ်ႇလီၶႃႈ။ 099 408 88809 ၼႆႉ မၼ်းလီၶႃႈၼႃႇ သုၼ်ၼမ်ၼႃႇ။ 063 682 8391 ဢၼ်ၼႆႉလီၶႃႈ ဢၼ်ၼႆႉလီၶႃႈ။ 094 742 6314။ ဢၼ်ၼႆႉဢမ်ႇလီၶႃႈ ဢၼ်ၼႆႉဢမ်ႇလီၶႃႈ။ 098 770 9905 ဢၼ်ၼႆႉဢမ်ႇလီၶႃႈ။ သႅင်ၶမ်း သႅင်ၶမ်းသီ သႅင်ၶမ်းၵေႃႈၸႂ်ႈ သီၵေႃႈၸႂ်ႈၼေႃႈ။ မၢႆၽူင်းဢမ်ႇလီၶႃႈ။ 709 ၵေႃႈဢမ်ႇလီ 905 ၵေႃႈဢမ်ႇလီ။ ၸၢႆးသႅင်ၶိူဝ်း ထုင်ႉၵုၼ်ပၢင် ၵုၼ်ၶူင်း 094 5462 151 ဢၼ်ၼႆႉဢမ်ႇလီ။ 2112 ၼႆႉ ပိူၼ်ႈၸင်းၼႃႇ တၢင်းႁၵ်ႉဢမ်ႇလီၼႃႇ။ ၽူဝ်မေးၵေႃႈဢမ်ႇႁၵ်ႉၵၼ် ပိူၼ်ႈၵေႃႈဢမ်ႇႁၵ်ႉႁဝ်းၼႃႇ။ 2112 ၼႆႉ ဢဝ်ပႅတ်ႈႁႂ်ႈ မၼ်းဢမ်ႇလီၶႃႈ။ 081 646 47691 မွၵ်ႇႁၵ်ႉၶိူဝ်းၼႃႇ။ ဢၼ်ၼႆႉ မၢႆၽူင်းဢမ်ႇလီသေဢိတ်းၶႃႈ ဢဝ်ပႅတ်ႈႁႂ်ႈလႃႈ။ 81 ၵေႃႈဢမ်ႇလီ 67 ၵေႃႈဢမ်ႇလီ 76 ၵေႃႈဢမ်ႇလီ ဢဝ်ပႅတ်ႈႁႂ်ႈၼႃႇ မၼ်းဢမ်ႇလီ။ 094 7437 002 ဢၼ်ၼႆႉဢမ်ႇလီၶႃႈ။ ပေႃးၵႂႃႇသိုဝ်ႉမၢႆၽူင်းၼႆႉ ဢဝ်သုၼ်တူဝ်လဵဝ်ၵူၺ်းၼႃႇ။ ဢၼ်ၼႆႉ သုၼ်ၼမ်ၼႃႇၼေႃႈ။ 063 517 6488 ၼႃႇ။ ဢၼ်ၼႆႉၵေႃႈ ဢမ်ႇမီးငိုၼ်းၼႃႇ။ 091 530 820 ဢၼ်ၼႆႉဢမ်ႇလီၶႃႈ။ 084 6981 323 ဢၼ်ၼႆႉဢမ်ႇလီ။ မၼ်းမီး 81 ဢႃႈ၊ ပေႃးမီး 81 ၼႆႉ ဢမ်ႇလီ။ ႁဵတ်းၵၢၼ်တီႈလႂ်ၵေႃႈ ဢမ်ႇလႆႈငိုၼ်း ဢမ်ႇလႆႈၶမ်း မၼ်းတုၵ်ႉၶ။ ယႃႇပေၸႂ်ႉ 81 ၼႆႉ ဢမ်ႇလီဢႃႈၼႃႈ။ ဢဝ်ပႅတ်ႈ 81 ၵေႃႈဢမ်ႇလီ၊ 13 ၵေႃႈဢမ်ႇလီ။ 061 910 8056 ဢၼ်ၼႆႉ ဢမ်ႇလီၶႃႈ။ မွၵ်ႇႁၵ်ႉၶိူဝ်း မၢႆၽူင်းဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 0946145865 ဢၼ်ၼႆႉတႄႉ ၸႂ်ႉလႆႈၶႃႈ။ ၸႂ်ႉၵွၼ်ႇလႆႈ။ 093596272 ဢၼ်ၼႆႉ ဢမ်ႇလီၶႃႈ။ 27 ၼႆႉ မၼ်းဢမ်ႇမီးငိုၼ်းၶႃႈ။ 27 72 ၼႆႉ မၼ်းဢမ်ႇမီးငိုၼ်း။ 0950035140 ဢၼ်ၼႆႉ ဢမ်ႇလီၶႃႈ။ 0998889979 ဢၼ်ၼႆႉ ၶႅမ်ႉၸႃႉႁႄႉ။ ၵူၼ်းၼႆႉ ၶႅမ်ႉၸႃႉ။ 099888 မီးသၢမ်တူဝ်ၵမ်းလဵဝ်။ 979 ဢူဝ်ႈ ၶႅမ်ႉၼႃႇၼႆႉ။ ဢၼ်ၼႆႉ ဢမ်ႇလူဝ်ႇၶၢႆၼႃႇ၊ ၸႂ်ႉတႃႇသေႇၼႆႉ ၸႂ်ႉတေႃႇၸူဝ်ႈသၢၵ်ႈၼႃႇ။ 0634320329 ၼႃႇ။ ဢၼ်ၼႆႉ ဢမ်ႇလီ ဢဝ်ပႅတ်ႈႁႂ်ႈၼႃႇ မၼ်းဢမ်ႇလီ။ သုၼ်ႁႂ်ႈမီးတူဝ်လဵဝ်ၵူၺ်း။ 09255027872 ဢၼ်ၼႆႉ မၼ်းဢမ်ႇလီ မၼ်းဢမ်ႇလီၶႃႈ။ မၼ်းဢမ်ႇမီးငိုၼ်းၶႃႈ ငိုၼ်းဢမ်ႇမီး ဢဝ်ပႅတ်ႈႁႂ်ႈလႃႈ။ မွၵ်ႇႁၵ်ႉၶိူဝ်း 0816651452။ 81 ၼႆႉ မၼ်းဢမ်ႇလီ၊ 81 ၼႆႉ သူယႃႇပေၸႂ်ႉ၊ ၵမ်းသူႁဵတ်းၵၢၼ်ၵႃႈလႂ်ၵေႃႈ သူဢမ်ႇမီးငိုၼ်းႁႂ်ႈပွၵ်ႈဢဝ်ဝႃႈ။ 81 ၼႆႉ ဢမ်ႇလီ ယႃႇပေၸႂ်ႉ။ 0948355920 7 ၼႃႇ။ ဢမ်ႇလီၶႃႈ ဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ ယၢင်ႈၸွမ်းတၢင်းၶႂ်ႈပဵၼ်ၼႃႇ။ ဢဝ်ပႅတ်ႈႁႂ်ႈၼႃႇ ဢမ်ႇလီၶႃႈ။ ၼႆႉ ပေႃးပီႈၼွင်ႉထၢမ်ပိူဝ်းထူဝ်းၵေႃႈ ႁေႃးလိၵ်ႈတေႃႇၼေႃႈ။ ပေႃးဢမ်ႇထၢမ်ပိူဝ်းထူဝ်းၵေႃႈ ႁေႃးလိၵ်ႈတေႃႇ။ ၶႂ်ႈၵိၼ်ၵူၺ်ႈမိူဝ်းၵျွင်း၊ ၶႂ်ႈႁႆႇမွင်းမိူဝ်းႁိူၼ်းလုင်းၵၢင်ႉ၊ ၶႂ်ႈၶီႇၸၢင်ႉ လူင်းဝဵင်း၊ ၶႂ်ႈၵိၼ်ၶဝ်ႈၸမ်ႈၵဵင်းလုၵ်ႈၸဝ်ႈ၊ ၶႂ်ႈထွမ်ႇသဵင်ၵဝ်ႉၼွၼ်းလိုၵ်း၊ ၶႂ်ႈတိုၵ်းသိုၵ်းႁဵတ်းပူဝ်ႇ၊ ၶႂ်ႈတႃတူၺ်ႇလဵၼ်ႈယၢမ်း၊ ၶႂ်ႈမေႃၵႂၢမ်းလဵၼ်ႈလိၵ်ႈ၊ ၶႂ်ႈဝႆသင်ႇၵၢၼ်းပိၵ်ႈ မိူဝ်းယူႇၼိူဝ်ၵျွင်း 09587231127 ဢၼ်ၼႆႉ ဢမ်ႇလီၶႃႈၼႃႇ။ 0623013357 ဢၼ်ၼႆႉၵေႃႈ ဢမ်ႇလီၶႃႈ။ 0631181519 ဢၼ်ၼႆႉၵေႃႈ ဢမ်ႇလီၶႃႈ။ 81 ၼႆႉ ဢမ်ႇလီၶႃႈၼေႃႈ။ 092563368 ဢၼ်ၼႆႉ လီတႄႉလီဝႃႈ လီတႄႉလီဝႃႈၶႃႈယဝ်ႉ ၶႅမ်ႉယဝ်ႉၼႃႇ။ 0619745466 ဢၼ်ၼႆႉၵေႃႈ ၶႅမ်ႉၵႄႈ။ 086799777777 ဢၼ်ၼႆႉ ဢမ်ႇလီၶႃႈ ဢမ်ႇလီ ဢမ်ႇလီ။ မၼ်းမီး 67 6776 ၼႆႉ မူၺ်ႉလူင်။ 0979382182 ဢၼ်ၼႆႉ မၼ်းလီ။ 21 ၵေႃႈဢမ်ႇလီ 18 ၵေႃႈဢမ်ႇလီ။ 061 ပၼ်တေႃးၶႃႈ။ 0993506193 ဢၼ်ၼႆႉၵေႃႈ ဢမ်ႇလီၶႃႈ။ 0617581753 ဢၼ်ၼႆႉၵေႃႈ ဢမ်ႇလီၶႃႈ။ 81 ၼႆႉ ဢမ်ႇလီ၊ 81 ၵေႃႈ ဢမ်ႇလီ။ 0856222176 ဢၼ်ၼႆႉ ဢမ်ႇလီၶႃႈ။ 21 ၵေႃႈ ဢမ်ႇလီ၊ 76 ၵေႃႈ ဢမ်ႇလီ။ 0628467699 မၼ်းလီၶႃႈ။ 67 ၼႆႉ ပိူၼ်ႈၵူဝ်ပိူၼ်ႈၼႃႇ 67 ၼႆႉ။ 6776 ၼႆႉၼႃႇ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေး ၽူဝ်မေးဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ်ၼႃႇ ၵၢၼ်မၢၵ်ႈမီး ဢမ်ႇတၼ်းလူႉၵေႃႈလူႉၼႃႇ 76 ၼႆႉ ယႃႇပေၸႂ်ႉလႃးလႃး 76 67 ၼႆႉ ဢဝ်ပႅတ်ႈၼႃႇ။ 062153622 ဢၼ်ၼႆႉမၼ်းလီ မၼ်းမီး 12 ၼႆႉ မၼ်းလီၶႃႈ ဢမ်ႇလီ ဢမ်ႇလီ 06284677699 ဢၼ်ၼႆႉမၼ်းလီၶႃႈ 0635286689 ဢၼ်ၼႆႉလီၶႃႈ။ သႆးၶမ်းလႅင် ငူင်း သႆးၶမ်းလႅင် ငူင်း ငူင်း 0946863668 ဢၼ်ၼႆႉလီၶႃႈ။ 0900613448 ဢၼ်ၼႆႉမၼ်းဢမ်ႇလီၶႃႈ ဢမ်ႇလီၶႃႈ ဢမ်ႇလီၶႃႈ။ ဢေႃႈၶႃႈ ၸႂ်ႈၶႃႈယဝ်ႉ။ ဢၼ်ၼႆႉဝႃႈပိူၼ်ႈလႆႈၶႃႈ ပိူၼ်ႈဢဝ်ၸၢၵ်ႈႁဵတ်းဢဝ်ၶႃႈ ပိူၼ်ႈပေႃႉဢွၵ်ႇမႃး တၵ်းတၵ်း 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 ႁႂ်ႈၼႆၵူၺ်း။ ဢၼ်တီႈၵူၼ်းဢၼ်ၸႂ်ႉၼႆႉ လူဝ်ႇၵႂႃႇလိူၵ်ႈၸႂ်ႉဢၼ်လီၶႃႈ ၼေႃႈ လူဝ်ႇလိူၵ်ႈၸႂ်ႉဢၼ်လီၶႃႈ။ မိူၼ်ၸိူင်ႉႁဝ်းႁဵတ်းၼႃးၼၼ်ႉၼႃႇ ႁဝ်းႁဵတ်းၼႃးၵေႃႈ ဝၢင်းၵေႃႈမီး သၢႆးၵေႃႈမီး ႁွႆၵေႃႈမီး ႁဝ်းၵေႃႈလူဝ်ႇလိူၵ်ႈၵိၼ်ၶဝ်ႈဢၼ်လီ ဢၼ်ပဵၼ်ႁွႆ ဢၼ်ပဵၼ်ပိူၵ်ႇႁွႆ ဢၼ်ပဵၼ်ဝၢင်းၸိူဝ်းၼၼ်ႉ ယႃႇပေၵိၼ်ၼႃႇ။ ဝၢင်းဢၼ်ဝၢင်းလမ်လမ် ႁႂ်ႈမီးၼႂ်းၼႃးၼႃႇ တူၼ်ႈမိူၼ်တူၼ်ႈၶဝ်ႈဢႃႉ ပေႃးဢွၵ်ႇမႃးႁူင်းမၼ်းၸိုဝ်ႈၶဝ်ႈ မၼ်းႁွင်ႉဝၢင်းၼႃႇ ၵူၼ်းမိူင်းႁဝ်းႁွင်ႉဝၢင်းၼႃႇ။ 0946878564 ဢၼ်ၼႆႉလီၶႃႈ လီၶႃႈ။ 0949610051 ဢၼ်ၼႆႉဢမ်ႇလီၶႃႈ ဢမ်ႇလီၶႃႈ 00 ၼႆႉဢမ်ႇလီၶႃႈ။ 081571459 ဢၼ်ၼႆႉမၼ်းလီ မီး 81 ၶႃႈ 81 ၼႆႉဢမ်ႇလီ။ 0846107095 ဢၼ်ၼႆႉဢမ်ႇလီၶႃႈ 0 ၼမ်ၼႃႇ။ 0951475375369 ၼႆႉလီၵျႃႉၵျႃႉ ၼႆႉလီတႄႉတႄႉၼႆႉ ဢၼ်ၼႆႉလီတႄႉတႄႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ တၢင်းၵိၼ်ၼႂ်းမိူင်းၵူၼ်းၼႆႉ ႁဝ်းၶႃႈလူဝ်ႇမေႃလိူၵ်ႈၵိၼ် ၵူႈမဵဝ်းၵူႈမဵဝ်း ပိူၼ်ႈၵေႃႈႁဵတ်းဢွၵ်ႇမႃး မဵဝ်းဢမ်ႇလီၵေႃႈႁဵတ်းမႃးၶၢႆ မိူၼ်ၼင်ႇႁဵၼ်းၶဵဝ်မူင်ႉၼၼ်ႉၼႃႇ။ ႁဵၼ်းၶဵဝ်မူင်ႉၼႆႉ မၼ်းလီသေဢိတ်းၶႃႈ၊ မၼ်းပၼ်ဢၵျူဝ်းသင် ႁဵၼ်းၶဵဝ်မူင်ႉၼႆႉ ပိူၼ်ႈႁွင်ႉၽွင်ဝၢၼ်ၼႃႇ၊ မၼ်းပၼ်ဢၵျူဝ်းသင်သေဢိတ်း တႄႇဝႃႈ ၵူၼ်းသမ်ႉၵိၼ်ၵူႈဝၼ်းဢႃႉ မၼ်းဝၢၼ် မၼ်းဝၢၼ်။ ပေႃးႁေႃႈတူၺ်းၼႆႉ မၼ်းလီသေဢိတ်းၶႃႈၼၼ်ႉ မၼ်းပဵၼ်ၽေးၶႃႈ။ ပေႃးၵိၼ်ၶဝ်ႈၼႂ်းတူဝ်ၼႆႉ ပဵၼ်ၽေးၶႃႈၼၼ်ႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ 0635971843 ၼႃႇ။ ဢၼ်ၼႆႉမၼ်းလီၶႃႈ၊ 18 ၼႆႉ ၺႃးပႅတ်ႉၺႃးလႅၼ်ၼေႃႈ၊ 43 ၼႆႉ ပဵၼ်လူမ်းမႆႈ ၼႂ်းၶေႃး ၼႂ်းတူဝ်၊ မၢင်ၵေႃႉၵေႃႈ ပဵၼ်ႁိူၵ်ႇၵႂ်ႈ ၶဵဝ်ႈၶိုၼ်ႈ ၶဵဝ်ႈမႅင်း ၶဵဝ်ႈၸဵပ်း ၶေႃးၸဵပ်း လူမ်းမႆႈ ၶီႈတႃၶေႃႇ ၸိူဝ်းၼႆႉ 43 ၼႆႉ မၼ်းလီၶႃႈ။ 0949744645 ၼႆႉလီတႄႉတႄႉၼႆႉ ဢၼ်ၼႆႉလီတႄႉတႄႉၶႃႈ။ 45 ၼႆႉ လီတႄႉတႄႉၶႃႈၼႆႉ လီၵူႈတူဝ်ၼႆႉ ၵေႃႉၼႆႉတႄႉ 0949746445 ၶႅမ်ႉၵႄႈ ဢၼ်ၼႆႉလီၵႄႈ ဢၼ်ၼႆႉလီၶႅမ်ႉ ၶႅမ်ႉၵႄႈ လီၵႄႈ။ 0851654507 ၼႃႇ ဢၼ်ၼႆႉမၼ်းလီၶႃႈ။ ပေႃးဝႃႈမီး 07 ၼႃႇ 07 ၼႆႉ ပဵၼ်ယေႃးၵႃႇၼမ်ၼႃႇ၊ 07 ၼႆႉ ပဵၼ်ဢႅဝ်ငၢင်ႇ ပဵၼ်ၶႃၸဵပ်း ႁူဝ်ၶဝ်ႇၸဵပ်း ပဵၼ်ဢႅဝ်ၸဵပ်း ၸိူဝ်းၼႆႉ ပေႃး 07 ၼႆႉ မၼ်းလီၶႃႈ ဢဝ်ပႅတ်ႈ။ ၸွမ်ၽႃႉ 0921875906 ၼႃႇ ဢၼ်ၼႆႉမၼ်းလီ 21 12 တၢင်းႁၵ်ႉဢမ်ႇလီ 18 ၺႃးပႅတ်ႉၺႃးလႅၼ်ၼႃႇ 906 ၼႃႇ 06 ၼႆႉပဵၼ် 06 ၼႆႉ ယေႃးၵႃႇပဵၼ်ၼႂ်း သႂ်ႇလူင်းႁမ် လႄႈၵေႃႈပဵၼ်တွမ်ႇလုၵ်ႈမၢၵ်ႇ ၸိူင်ႉၼႆ။ ပေႃးမႄႈယိင်းၵေႃႈ ပဵၼ်တွင်ႉၸဵပ်းတၢင်းၼႂ်းၼႃႇ။ ၵူၼ်းၸၢႆးၵေႃႈပဵၼ်ၼႃႇ 06 ၼႆႉ ယႃႇပေၸႂ်ႉၼႃႇ။ 085290051 ၼႃႇ။ ဢၼ်ၼႆႉမၼ်းမီး 1221 ၵေႃႈဢမ်ႇလီ၊ 900 ၵေႃႈဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၼေႃႈ၊ မၼ်းၶႅမ်ႉၶႃႈ။ 0896723408 ၼႃႇ။ 67 ၵေႃႈဢမ်ႇလီ၊ 72 ၵေႃႈဢမ်ႇလီ၊ 34 ၵေႃႈဢမ်ႇလီ၊ 08 ၵေႃႈဢမ်ႇလီ၊ ဢမ်ႇလီၶႃႈ။ เบอร์อันดีที่สุดนั่นมีอยู่ค่ะ ลุงจ๋า มีค่ะ ဢေႃႈ မီးၼမ်ၼႃႇ။ မၢႆၽူင်းဢၼ်လီတီႈသုတ်း ပိူဝ်းထူဝ်းဢၼ်လီတီႈသုတ်း မီးၶႃႈ။ မႃးဢဝ်တီႈလုင်းသြႃႇၼႆႉ လုင်းသြႃႇၼႆႉ ပိူၼ်ႈၵေႃႈဢဝ်မႃး ပိူၼ်ႈဝႃႈ ပိူဝ်းပမုၼ်းၼႆဝႃႈ ၸိုဝ်ႈ ပိူဝ်းပမုၼ်းၼႃႇ ပိူၼ်ႈၵေႃႈပမုၼ်းမႃး ၶႅမ်ႉၼႃႇၶႃႈ။ မႃးလိူၵ်ႈဢဝ်ၼႃႇ။ 0945157435 ၼႃႇ ဢၼ်ၼႆႉၸႂ်ႉလႆႈၶႃႈ ၸႂ်ႉလႆႈ။ 0816171257 ဢၼ်ၼႆႉမၼ်းလီၶႃႈ 12 ၼႆႉမၼ်းလီ 12 ပိူၼ်ႈႁၵ်ႉၶႃႈ 1221 ၼႆႉ တၢင်းႁၵ်ႉမၼ်းလီ။ 0875538336 ဢၼ်ၼႆႉလီၶႃႈ ၸႂ်ႉလႆႈၶႃႈ ဢၼ်ၼႆႉလႆႈလီဢႃႉ။ 0945142197 ဢၼ်ၼႆႉမၼ်းမီး 21 ဢႃႉ 2112 တၢင်းႁၵ်ႉမၼ်းလီ။ 0993868937 ၼႃႇ ဢူဝ်ႈ 37 ၼႆႉ ၺႃးၵႃးၽႃႇ လူတ်ႉၽႃႇၼႃႇ မီးၽေး 37 ၼႆႉ မီးၽေးၼမ်ဢိူဝ်ႈ။ ဢဝ်ပႅတ်ႈႁႂ်ႈၼႃႇ 37 ယႃႇပေၸႂ်ႉၼႃႇ။ 0932684642 ဢၼ်ၼႆႉလီၶႃႈ ဢၼ်ၼႆႉလီၵူႈတူဝ်ၶႃႈ ၶႅမ်ႉၶႃႈ ၶႅမ်ႉ ၶႅမ်ႉမႃးၶႃႈ ဢၼ်ၼႆႉလီၵူႈတူဝ်ၼႃႇ။ 0994940172 ၼႃႇ ဢၼ်ၼႆႉမၼ်းလီၶႃႈ 40 ၵေႃႈဢမ်ႇလီ 01 ၵေႃႈဢမ်ႇလီ 72 ၵေႃႈဢမ်ႇလီၶႃႈ ဢမ်ႇလီၶႃႈ။ သူင်ႇပၼ်လႆႈယူႇၶႃႈ ပေႃႈသြႃႇ လႆႈၶႃႈဢေႃႈ ပေႃႈသြႃႇသူင်ႇၵူႈတီႈ ၼႂ်းမိူင်းထႆးၼႆႉ ၼႃႇ သူင်ႇၵူႈတီႈဢႃႉ။ မိူဝ်ႈလဵဝ်ၼႆႉ လႆႈသူင်ႇၵူႈဝၼ်းဢႃႉၼႃႇ မၢင်ဝၼ်းၵေႃႈသွင်ၵေႃႉ မၢင်ဝၼ်းၵေႃႈသီႇႁႃႈၵေႃႉ ၼႃႇ သူင်ႇၵူႈဝၼ်းၼၼ်ႉလႄႈ။ ပီႈၼွင်ႉယူႇတၢင်းၼႂ်းမိူင်းထႆးၼႆႉ ၶဝ်ယူႇၵူႈတီႈဢႃႉ တႆးႁဝ်းၼႆႉ ၶဝ်ယူႇၸွတ်ႇမူတ်းဢႃႉ။ မႃး ၵမ်ႈၽွင်ႈၵေႃႈ သူင်ႇမိူဝ်းတၢင်းမႄႈႁွင်ႈသွၼ်၊ ၵမ်ႈၽွင်ႈသူင်ႇၵႂႃႇၵုင်းထဵပ်ႈ၊ ၵမ်ႈၽွင်ႈသူင်ႇၵႂႃႇရယွင်း၊ ၵမ်ႈၽွင်ႈၵေႃႈ သူင်ႇၵႂႃႇႁၢတ်ႇယႂ်ႇၼႃႇ၊ သူင်ႇၵႂႃႇၵူႈတီႈၶႃႈ ၶႃႈသူင်ႇၵူႈတီႈ။ 0617091471 မၼ်းလီၶႃႈ မၼ်းမီးငိုၼ်းၶႃႈ ဢၼ်ၼႆႉၼႃႇ မၼ်းမီးငိုၼ်းၶႃႈ ယႃႇပေၸႂ်ႉ မၼ်းမီးငိုၼ်း။ 0618048968 ဢၼ်ၼႆႉၵေႃႈဢမ်ႇလီၶႃႈ၊ 18 ၵေႃႈဢမ်ႇလီ၊ 80 ၵေႃႈဢမ်ႇလီ၊ 04 ၵေႃႈဢမ်ႇလီၶႃႈၼေႃႈ။ 0944782516 ဢၼ်ၼႆႉလီ ဢၼ်ၼႆႉလီ ဢၼ်ၼႆႉလီယဝ်ႉၶႃႈ ဢၼ်ၼႆႉလီယဝ်ႉၶႃႈ လီယဝ်ႉ ၶႅမ်ႉဢႃႉ။ မႂ်ႇသုင်ၶႃႈ ပေႃႈသြႃႇ 0943253393 ၼႃႇ ဢၼ်ၼႆႉလီယဝ်ႉၶႃႈ။ ပႃႈယုၼ်ႉၸႂ်လီၼႆဝႃႈ ၸိုဝ်ႈၼႆႉ ပႃႈယုၼ်ႉၸႂ်လီ လီယဝ်ႉၶႃႈ မၢႆၽူင်းလီယဝ်ႉ ၸႂ်ႉၵႂႃႇလႃႈၼႃႇ။ ၸႂ်ႉၵႂႃႇၶႃႈလႃႈ ၸႂ်ႉၵႂႃႇၶႃႈလႃႈ လီယဝ်ႉ။ ဢၼ်လီၵေႃႈ မၢႆၽူင်းဢၼ်လီၵေႃႈ လီ ႁႂ်ႈလီတင်း 10 တူဝ်ၶႃႈၼႃႇ။ ႁႂ်ႈလီတင်း 10 တူဝ် ပေႃးလီတင်း 10 တူဝ်ၵေႃႈ ၸႂ်ႉၵႂႃႇ တေလႆႈပဵၼ်ၵူၼ်းမီးငိုၼ်းၼမ်။ 0864897868 ၼႆႉၵႃႈ ၸိူင်ႉၼႆၵႃႈ ၼႆႉၵႃႈ ၵျႃႉၼႆႉ ဢၼ်ၼႆႉတႄႉ မီးငိုၼ်းၼမ်ဢႃႉၼႆႉ ၵပိ လႆႈၶႃႈ ပၢင်းၵပိၵေႃႈ သူင်ႇလႆႈၶႃႈ ပၢင်းၵပိၵေႃႈ သူင်ႇလႆႈၶႃႈ ၵုင်းထဵပ်ႈဝႆႉၼႆႉၼႃႇ။ ပိူဝ်ႇၵႃႈႁိုဝ်ၶႃႈၼႃႇ ၼိုင်ႈပိူဝ်ႇၼႆႉ 2,000 ၼႃႇ 2,000။ 1,500 ၵေႃႈမီးၼႃႇ 1,500 ၵေႃႈမီး 2,000 ၵေႃႈမီး 1,500 ၵေႃႈမီးၼႃႇ။ 35,000 ၵေႃႈမီး 60,000 ၵေႃႈမီးၼႃႇ။ ၵမ်းႁဝ်းမီးငိုၼ်းၼမ် ပေႃးႁဝ်းမီးငိုၼ်းၼမ် ႁဝ်းၵေႃႈသိုဝ်ႉဢၼ်ၵႄႈၵႅင်ႈ၊ ပေႃးႁဝ်းငိုၼ်းၵႄႇ ႁဝ်းၵေႃႈသိုဝ်ႉဢၼ်ပေႃးၸႂ်ႉလႆႈၼၼ်ႉ။ 1,500၊ 2,000၊ 3,000၊ 6,000၊ 15,000၊ 35,000၊ 60,000။ 60,000၊ 65,000။ 099-425-9924။ ၼႆႉၶႅမ်ႉၵႄႈၼႆႉ။ ဢလူဝ်း ၶႅမ်ႉၵႄႈ ၵေႃႈၼႆႉၶႅမ်ႉၵႄႈ။ မၢႆၽူင်းၶဝ်ၶႅမ်ႉႁႂ်ႈၼႆတႄႉ သပၢႆးဢႃႈၼႆႉ။ လီၵူႈမဵဝ်းၼႆႉၼႃႇ လီၵူႈမဵဝ်း။ ဢၼ်ၼႆႉၶႅမ်ႉၵႄႈ 099-425-9924။ ၶႅမ်ႉၵႄႈၵေႃႈၼႆႉတႄႉ။ ၶႅမ်ႉၵႄႈ လီၵႄႈၼႃႇ မၢႆၽူင်းဢၼ်ၼႆႉလီၵႄႈ။ ၶမ်ႈၼႆႉတႄႉ လႆႈထီႉၼိုင်ႈဢႃႈ ၵေႃႈၼႆႉတႄႉ။ ၵေႃႈၼႆႉတႄႉ မၼ်းမၢႆၽူင်းၶႅမ်ႉထီႉၼိုင်ႈဢႃႈၼႆႉၼႃႇ။ ဢၼ်ၼၼ်ႉၵမ်းၼေႃႈ 099-425-9924 ၼႃႇ။ ဢၢၼ်ႇၼႄတီႈပွင်ႇႁေ 099 ၼႆႉ ၵဵဝ်ႇၶႅင်ၼႃႇ ၵဵဝ်ႇၶႅင် ၵႂႃႇတၢင်းလႂ်ၵေႃႈ လွတ်ႈၽေး။ 099 ၼႆႉ 099 ၼႆႉ လီၼႃႇ ပဵၼ်ၵူၼ်းၵဵဝ်ႇၶႅင်တႃႇသေႇ မီးလၢပ်ႈၼႃႇ။ 994 ၼႆႉ လၢတ်ႈၵႂၢမ်းတၼ်းပိူၼ်ႈ ႁဵတ်းသင်ၵေႃႈ တၼ်းပိူၼ်ႈၵူႈမဵဝ်းဢႃႈ။ သိင်ႇသၵ်ႉသိတ်ႉ ၵုမ်းၶွင်းၼႆဝႃႈ ပိူၼ်ႈႁွင်ႉ ၸဝ်ႈထွတ်ႈၸဝ်ႈမျၢတ်ႈ ပႂ်ႉပႃးပၼ်ႁဝ်း 994 ၼႆႉ။ 425 ၼႆႉ 42 ၼႆႉ တၢင်းႁၵ်ႉလီ ငိုၼ်းလီၼႃႇ။ 25 မီးသတိပၺ်ႇၺႃႇၼႃႇ။ 59 ပဵၼ်ၵူၼ်းၸႂ်လီ မီးၵုသူဝ်ႇ ၵဵဝ်ႇလီလၢပ်ႈလီၼႃႇ။ 99 ၼႆႉၵေႃႈ ၵဵဝ်ႇၶႅင်ၼႃႇ။ 992 ၼႆႉ လၵ်းလႅမ်ၼႃႇ။ 24 ၼႆႉ တၢင်းႁၵ်ႉလီ ငိုၼ်းလီၼႃႇ ၶႅမ်ႉၵႄႈ။ ဢဝ် တူၺ်းထႅင်ႈၵွင်ႈ 099-1781-467 ဢၼ်ၼႆႉမၼ်းလီ 67 မူၺ်ႉလူင် 81 ၺႃးလႅၼ်ၼႃႇ။ လႆႈၶႃႈ သူင်ႇတီႈလႂ်ၵေႃႈလႆႈၶႃႈ။ ၼႂ်းမိူင်းထႆးၼႆႉ သူင်ႇလႆႈၵူႈတီႈၶႃႈဢေႃႈ။ ယူႇၽၢၵ်ႈတႂ်ႈ ယူႇၵပီႇၵေႃႈလႆႈၶႃႈ။ ယူႇၵႃႈလႂ်ၵေႃႈလႆႈၶႃႈ။ သူင်ႇၵူႈတီႈၶႃႈ။ သူင်ႇတၢင်းပၢႆသၼီးၶႃႈ။ ပေႃးသူင်ႇပၢႆသၼီး ပေႃးမိူဝ်ႈၼႆႉသူင်ႇၼႃႇ သူင်ႇမိူဝ်ႈၼႆႉ မိူဝ်ႈၽုၵ်ႈၵေႃႈ ထိုင်တီႈသူၸဝ်ႈယူႇဢႃႈဝႃႈ။ ႁဝ်းၶႃႈသူင်ႇပၼ် ပိူၼ်ႈလႆႈႁပ်ႉၵူႈၵေႃႉၼႃႇ။ ပေႃးတေဢဝ်ၵေႃႈ သူင်ႇမႃးတၢင်းလၢႆး သူင်ႇတီႈယူႇမႃးၼႃႇ၊ သူင်ႇတီႈယူႇမႃး တေတႅမ်ႈသူင်ႇ တႅမ်ႈတီႈယူႇၶိုၼ်းသူင်ႇပၼ်။ 062-67-97-877 ၼႃႇ။ ဢၼ်ၼႆႉမၼ်းမီး 67 ဢိူဝ်ႈ၊ ပေႃးမီး 67 တႄႉ ဢမ်ႇလီၶႃႈ၊ 67 တႄႉ မၼ်းဢမ်ႇလီၶႃႈ၊ 67 တႄႉ ဢမ်ႇလီၶႃႈ။ 061-803-4231 ဢၼ်ၼႆႉမၼ်းဢမ်ႇလီၶႃႈ။ 18 ၵေႃႈဢမ်ႇလီ၊ 80 ၵေႃႈဢမ်ႇလီ၊ 03 ၵေႃႈဢမ်ႇလီ၊ 34 ၵေႃႈဢမ်ႇလီ၊ 31 ၵေႃႈဢမ်ႇလီၼေႃႈ။ 090-571-9141။ သုၼ်ၼမ်ၼႃႇလူင်ၼေႃႈ။ ပေႃးဢမ်ႇမီးသုၼ်ၵေႃႈလီဝႃႈ။ ပေႃးၵႂႃႇသိုဝ်ႉမၢႆၽူင်းၼႆ သုၼ်ဢဝ်တူဝ်လဵဝ်ၵူၺ်းၼႃႇ။ ပေႃးၵႂႃႇသိုဝ်ႉမၢႆၽူင်း ဢဝ်သုၼ်ဢဝ်တူဝ်လဵဝ်ၵူၺ်းၼႃႇ။ မိူဝ်ႈၵႆႈႁႅမ် 90 ၵမ်းၼႆႉ 80 သုၼ်ၼမ်ၸႃႉ။ ၵေႃႉၼႆႉၵေႃႈ သုၼ်ၼမ်ၼႃႇ မၼ်းလီၶႃႈ။ 080-4956-307 ၼႆဝႃႈ မၼ်းလီၶႃႈ။ မၼ်းလီၶႃႈ မၼ်းလီၶႃႈ။ 063-989 4586 ဢၼ်ၼႆႉလီ ၵေႃႉၼႆႉလီ။ မႂ်ႇသုင်ၶႃႈ။ 0993525263 ဢၼ်ၼႆႉလီ ဢၼ်ၼႆႉလီတႄႉတႄႉၼႆႉလႄႈ ဢၼ်ၼႆႉလီတႄႉတႄႉၶႃႈ လီတႄႉ လီတႄႉၶႃႈ ၼႃႈ။ ထႅင်ႈၵေႃႉ 094320 ၼႃႈ 3202673 ဢၼ်ၼႆႉမၼ်းလီၶႃႈ ဢၼ်ၼႆႉလီၵူဝ်ၶႃႈ။ 7337 ၼႆႉ ၺႃးၽေး ၺႃးၽေးလူတ်ႉၽေးၵႃး မီးဢုပတ်တိႁဵတ်ႇ လူတ်ႉၸူၼ်းလူတ်ႉတမ်း လႆႈၽႃႇ။ 7337 ၼႆႉ ဢမ်ႇလီၶႃႈ လႆႈၺႃးၽေးလူတ်ႉၽေးၵႃး။ 67 သမ်ႉမူၺ်ႉလူင်ၼႃႈ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းသုမ်းၵေႃႈသုမ်း 67 ၼႆႉ။ 2002 ၼႆႉ ပဵၼ်ယေႃးၵႃႇတၢင်းၼႂ်းတွင်ႉၶႃႈ လႄႈၵေႃႈ ငိုၼ်းႁူဝ်ႈၼႃႈ ငိုၼ်းႁူဝ်ႈ မၼ်းမီးငိုၼ်းၶႃႈ ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႈ ယႃႇပေၸႂ်ႉ။ 0946147278 မၼ်းမီး 72 ၶႃႈ 7227 ၼႆႉ ပိူၼ်ႈၸႂ်ႉၶႃႈ 2772 ၼႆႉ ပိူၼ်ႈၸႂ်ႉလႃးလႃးၶႃႈ မၼ်းမီးငိုၼ်းၶႃႈ မၼ်းမီးငိုၼ်း။ 0626146783 ဢၼ်ၼႆႉ မၼ်းမီး 67 ၶႃႈ ဢေႃႈ 67 ၼႆႉ မၼ်းလီၶႃႈ။ ယိၼ်းၸူမ်းယဝ်ႉၶႃႈ ပေႃႈသြႃႇ။ ဢေႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ် ၶွပ်ႈၸႂ်ၶႃႈ။ 0613102823 ၼႃႈ မၼ်းလီၶႃႈ ဢၼ်ၼႆႉ မၼ်းလီၶႃႈ မၼ်းမီးငိုၼ်းလႆႈၸိူင်ႉၼႆတႄႉ ယႃႇပေၸႂ်ႉလႃႈၼႃႈ။ ထႅင်ႈၵေႃႉ 0945823369 ၼႆႉၵႃႈ ဢၼ်ၼႆႉၵျႃႉၼႆႉ ဢၼ်ၼႆႉလီယဝ်ႉၶႃႈ ဢၼ်ၼႆႉလီယဝ်ႉၶႃႈ။ 094 ၼႆႉၵေႃႈ လႅတ်းတၼ်းပိူၼ်ႈၼႃႈ၊ 45 ၼႆႉ ပဵၼ်ၵူၼ်းမီးပိင်ႇၺႃႇ၊ 58 ၼႆႉ လႅတ်းၼႃႈ၊ 82 ၼႆႉ မီးငိုၼ်းၼမ်ၼႃႈ၊ 23 ၼႆႉ မဵတ်ႉတႃႇဢၸုၼ်း၊ 33 ၼႆႉ ၵႅၼ်ႇၶႅင်ၼႃႈ၊ 36 ၼႆႉ ၼႃႈ တၢင်းႁၵ်ႉလီ ငိုၼ်းလီၼႃႈ၊ 36 ၼႃႈ၊ 69 ၼႆႉ လႆႈငိုၼ်းငၢႆႈၵႄႈၼႃႈ။ ၵျႃႉၼႆႉ လီယဝ်ႉၼႃႈ။ ၵမ်းၼႆႉထႅင်ႈ ၸၢႆးၵုၼ်ႁဵင် ၵုၼ်ႁဵင် 0884115962 ၼႃႈ။ ဢၼ်ၼႆႉလီယဝ်ႉၶႃႈ ၸၢႆးၵုၼ်ႁဵင်ၼႃႈ။ မႂ်ႇသုင်ၶႃႈ လုင်းသရႃႇ ထၢမ်ဢိတ်းၼိုင်ႈၶႃႈ။ 0948722889 ၼႃႈ။ မၼ်းမီး 72 ၼႃႈ၊ 72 ၼႆႉ မၼ်းလႆႈ၊ 7227 ၼႆႉ မၼ်းမီးငိုၼ်းၶႃႈၼေႃႈ။ ပေႃးလႆႈမႃးၵေႃႈ ၸႂ်ႉၵႂႃႇလႄႈ ၸႂ်ႉၵႂႃႇလႄႈ။ ၵွပ်ႈပိူဝ်ႈဝႃႈ ၸိူဝ်းၼၼ်ႉလီၵူႈတူဝ် ၵေႃႈသူၵေႃႈ ပေႃးယႃႇပေၸႂ်ႉႁိုင် ပေႃးမီးငိုၼ်းၼမ်ၵေႃႈ ၵွႆႈႁႃသိုဝ်ႉဢၼ်မႂ်ႇၼေႃႈ ၼႃႈ။ ၵဵပ်းငိုၼ်းႁႂ်ႈသိုဝ်ႉဢၼ်ၶႅမ်ႉၶႅမ်ႉၼႃႈ။ 72 ၼႆႉ ယႃႇပေၸႂ်ႉႁိုင်ၼႃႈ။ 72 ၼႆႉ မၼ်းၵဵပ်းငိုၼ်းလႆႈၶႃႈ၊ ငိုၼ်းလႆႈမႃးသဵင်ႈၶိုၼ်း ငိုၼ်းလႆႈမႃးသဵင်ႈၶိုၼ်း၊ မီးငိုၼ်းမႃးၶိုၼ်းသဵင်ႈၵႂႃႇတိၵ်းတိၵ်း။ 72 ၼႆႉ 72 ၼႆႉ မိူၼ်ႁဵတ်းၽေးၺႃးၵိူဝ်ဝႃႈၼႃႈ၊ ၸိူမ်ပႅတ်ႈငိုၼ်းၶမ်းႁဝ်းတိၵ်းတိၵ်း၊ မၼ်းပႆႇလီၶႃႈ။ ထႅင်ႈၵေႃႉၶႃႈ 0992425485 ဢၼ်ၼႆႉၸႂ်ႉလႆႈၼႃႈ ၸႂ်ႉလႆႈ ၶႅမ်ႉဢဝ်ၶႃႈ။ ထႅင်ႈၵေႃႉၶႃႈ 0920413726 ဢၼ်ၼႆႉမၼ်းလီ၊ 72 ၵေႃႈဢမ်ႇလီ၊ 37 ၵေႃႈဢမ်ႇလီ၊ 13 ၵေႃႈဢမ်ႇလီ၊ 04 ၵေႃႈဢမ်ႇလီ၊ 20 ၵေႃႈဢမ်ႇလီ၊ ဢၼ်ၼႆႉဢမ်ႇလီၶႃႈ။ ယၢင်ႈၸွမ်းတၢင်းၶႂ်ႈပဵၼ်ၼႃႈ မၢႆၽူင်းဢမ်ႇလီၵူၺ်း။ ဢၼ်ၼႆႉႁမ်ႉ တႆးၶိုၼ်ႈယႂ်ႇ တႆးမႂ်ႇသုင်ၼႃႈ၊ 0638511578 ၼႃႈ။ ၸႂ်ႈ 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 ၸႂ်ႈလႄႈ။ 0850337864 ဢၼ်ၼႆႉတႄႉ ဢမ်ႇလီၶႃႈ ဢမ်ႇလီ။ 37 ၵေႃႈဢမ်ႇလီ၊ 03 ၵေႃႈဢမ်ႇလီ။ ၸူမ်းယႂ်ႇယႂ်ႇၼမ်ၼမ်ၶႃႈ ပေႃႈသြႃႇတွပ်ႇပၼ် ၸူမ်းယႂ်ႇၼမ်ၼမ်ၶႃႈ။ မႂ်ႇသုင်ၶႃႈ တူၺ်းပၼ်ထႅင်ႈၶႃႈ။ รักแท้แค่ความฝัน 0626415664 လီယဝ်ႉၶႃႈယဝ်ႉ ၶႅမ်ႉယဝ်ႉၶႃႈယဝ်ႉ ၶႅမ်ႉဢႃႈ လီဢႃႈၼႃႈ ၶႅမ်ႉတႄႉ လီတႄႉ။ ထႅင်ႈၵေႃႉ ၸၢႆးၸၢႆးဝႃႈ ၸၢႆးၸၢႆး သမ်ႉသႂ်ႇႁၢင်ႈၵူၼ်းယိင်းဢႃႈလႃႈ ၸၢႆးၸၢႆးႁမ်ႉ 0900695827 ဢမ်ႇလီၶႃႈ ဢမ်ႇလီၶႃႈ ဢၼ်ၼႆႉဢမ်ႇလီၶႃႈ။ 0993740621 ဢၼ်ၼႆႉမၼ်းလီၶႃႈ။ 37 ၵေႃႈ ၺႃးၽေး၊ 37 ၼႆႉ ၺႃးၽေးလူတ်ႉၽေးၵႃး ၵႃးၽႃႇလူတ်ႉၽႃႇ 37၊ 3773 ၼႆႉ ဢမ်ႇလီ။ ၵမ်းၼႆႉ 40 ၼႃႇ 40 ၼႆႉ ဢမ်ႇလီ။ 12 ဢၼ်ၼႆႉၵေႃႈ ဢမ်ႇလီၼႃႇ။ 099 913 84 84 ယဝ်ႉၵေႃႈ 874 ၼႃႇ။ ၸႂ်ႉၵႂႃႇၵၼ်ၼႃႇ။ ပေႃးမီးငိုၼ်းၼမ်ၵေႃႈ ႁႃသိုဝ်ႉမႂ်ႇၼႃႇ။ 095 034 2683 ဢၼ်ၼႆႉ ဢမ်ႇလီ ဢဝ်ပႅတ်ႈႁႂ်ႈလႃႈ။ 099 325 1876 ဢၼ်ၼႆႉ ဢမ်ႇလီ။ 21 ၵေႃႈ ဢမ်ႇလီ၊ 18 ၵေႃႈ ဢမ်ႇလီ၊ 76 ၵေႃႈ ဢမ်ႇလီ။ ဢေႃႈၶႃႈ ၸူမ်းယဝ်ႉၶႃႈ ပေႃႈသြႃႇၶႃႈ။ ႁႂ်ႈယူႇလီ မီးမင်ႇၵလႃႇ လွင်ႈလွတ်ႈၽေးၶဵၼ်သေၵမ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ ၵျေးၸူးယႂ်ႇၶႃႈၼေႃႈ။ 062 805 5967 ၼႃႇ ၼမ်လီ။ 67 ၼႆႉ ၺႃးၵႃးၽႃႇ လူတ်ႉၽႃႇၵေႃႈလႆႈ၊ 67 ၼႆႉ မူၺ်ႉလူင်ၵေႃႈလႆႈ၊ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ တၢင်းႁၵ်ႉဢမ်ႇလီ လႆႈၽၢတ်ႇလႆႈယၢၼ်ၵၼ်ယူႇၵေႃႈတီႈၼႃႇ။ 67 ၵေႃႈဢမ်ႇလီ၊ 805 ၼႆႉၵေႃႈဢမ်ႇလီၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ဢဝ်ပႅတ်ႈႁႂ်ႈလႃႈ၊ ယႃႇပေၸႂ်ႉၶႃႈၼေႃႈ။ သူၺ် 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 ၼႃႇ။ ၸႂ်ႉဢၼ်လီၶႃႈ၊ လိူၵ်ႈၸႂ်ႉဢၼ်လီၶႃႈ။ လီတေႃႇလီ ၵီးႁွမ်တေႃႇၼိူဝ်ႉသႃႉၼႃႇ။ ပေႃးလီတေႃႇလီ ၵီးႁွမ်တေႃႇၼိူဝ်ႉသႃႉ။ ပေႃးၼိူဝ်ႉသႃႉၼႆႉ သႂ်ႇၽၵ်းၵီးယဝ်ႉ ႁွမ်ၼႃႇယဝ်ႉၼႃႇ။ လီတေႃႇလီ ၵီးႁွမ်တေႃႇၼိူဝ်ႉသႃႉ ပိူၼ်ႈဝႃႈၼၼ်ၼႃႇ။ ၸႃႉတေႃႇၸႃႉ မၢၵ်ႇၼႃႉၶူမ် ၵပ်းၶဝ်ႈယဵၼ်ၼႃႇ။ ပေႃးလႆႈၶဝ်ႈယဵၼ်သမ်ႉ ၵပ်းမၢၵ်ႇၼႃႉၶူမ်ၼႃႇ။ ၸၢႆးၸၢႆး မႃးထႅင်ႈ ၸၢႆးၸၢႆး။ ၸၢႆးၸၢႆးၼႆႉ မၼ်းသိုဝ်ႉဝိူဝ်း သိုဝ်ႉပႆလူၺ်ႈ တူၺ်းဢမ်ႇလိူၵ်ႈ။ ၺႃးဝိူဝ်းဢမ်ႇလီလၢႆလၢႆၼေႃႈ။ 0900695827 ၼၼ်ႉလႄႈ မၼ်းလီၶႃႈ။ ဢဝ်ပႅတ်ႈႁႂ်ႈၼႃႇ။ 27 ၵေႃႈဢမ်ႇလီ၊ 000 ၵေႃႈဢမ်ႇလီၼႃႇ၊ သုၼ်ၼမ်ၼႃႇ။ ၵမ်းၼႆႉသမ်ႉ မိူဝ်ႈၵႆႈၵူတ်းၽိတ်းၶႃႈ။ 062 641 576 ဢေႃႈ 76 ၼႆႉ ဢမ်ႇလီၶႃႈ။ 5764၊ 76 67 ၼႆႉ မူၺ်ႉလူင်ၶႃႈ၊ ဢမ်ႇလီလႃးလႃးၶႃႈ၊ ဢဝ်ပႅတ်ႈႁႂ်ႈၶႃႈၼေႃႈ။ ထွမ်ႇၵႂၢမ်းလုင်းသႅၼ်မိူင်းလီလၢတ်ႈဢႃႈ၊ ပေႃးသူၸဝ်ႈပႅတ်ႈႁႂ်ႈၼႆ ပူၼ်ႉၶေႃႈမၼ်းၼႆႉ။ ပေႃးသူၸဝ်ႈမေႃလိၵ်ႈထႆးတႄႉ သူၸဝ်ႈဢၢၼ်ႇၼင်ႇၵူၺ်းၵေႃႈလႆႈၼႆႉ။ ပေႃးယူႇၵႃႈလႂ်ၵေႃႈ သိုဝ်ႉဢၢၼ်ႇၼႆႉၼႆႉ။ သိုဝ်ႉပပ်ႉဢၼ်ၼႆႉဢၢၼ်ႇၼႃႇ ၶႅမ်ႉၵႄႈ မီးၶႅမ်ႉၵႄႈ မီးၸေးၵႄႈၼႆႉ။ တွၵ်ႇတိူဝ်ႇၵႆႇ ၸိုဝ်ႈမၼ်းပဵၼ်တွၵ်ႇတိူဝ်ႇ။ ပေႃးၵႂၢမ်းတႆးႁဝ်းတႄႉဝႃႈ ၸၼ်ႉၸွမ်ဢႃႈၼေႃႈ၊ ၸၼ်ႉၸွမ်ဢႃႈၼႃႇ၊ ၵူၼ်းလႆႈၶူး ၸၼ်ႉၸွမ်ဢႃႈ မႃးတႅမ်ႈဝႆႉၶႅမ်ႉၼႃႇ။ သူၸဝ်ႈသိုဝ်ႉဢၢၼ်ႇတူၺ်းလႃႈ။ မၼ်းမႃးဝႆးၼႃႇ ဢၢၼ်ႇတၼ်းဢႃႈ။ မၼ်းလႅၼ်ႈပေႃးပိုၵ်းပိုၵ်းဢဝ် ဢမ်ႇတၼ်းတူၺ်းဢဝ်ၼေႃႈ၊ ပူၼ်ႉၵႂႃႇဝႃႈ။ ၸူမ်းယဝ်ႉၶႃႈ လုင်းသရႃႇၼေႃႈ၊ ၸူမ်းယဝ်ႉၶႃႈ။ မႂ်ႇသုင်ၶႃႈ လုင်းသရႃႇ။ 063 518 0352 ဢၼ်ၼႆႉတႄႉ ဢမ်ႇလီၶႃႈ၊ ဢၼ်ၼႆႉ 50 မႂ်ႇၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ၵူၼ်းၸႃႇတိဝၢၼ်ႈၼွၵ်ႈ ၼွင်ႉၽွၼ်း ၼွင်ႉၽွၼ်း 088 8630 930 ၼႃႇ။ ဢၼ်ၼႆႉ သုၼ်ၼမ်ၼႃႇ၊ သုၼ်ဝိင်ႇသၢမ်တူဝ်။ ပေႃးၵႂႃႇသိုဝ်ႉမၢႆၽူင်းၼႆ သုၼ်ဢဝ်တူဝ်လဵဝ်ၵူၺ်းၼႃႇ။ ပေႃးၵႂႃႇသိုဝ်ႉမၢႆၽူင်း သုၼ်ဢဝ်တူဝ်လဵဝ်ၵူၺ်းၼႃႇ။ 0991786828 ၼႆႉၵေႃႈ ၶႅမ်ႉၵႄႈၼႆႉ ၶႅမ်ႉၵႄႈ 0991786828 ၼႃႇ ဢၼ်ၼႆႉ ၶႅမ်ႉၵႄႈ။ ၵေႃႈၼႆႉ 0991384874 ဢၼ်ၼႆႉတႄႉ မၼ်းပႆႇၶႅမ်ႉ ၵေႃႈသိုဝ်ႉထႅင်ႈလႃႈၼႃႇ ပႆႇၶႅမ်ႉၶႃႈ။ 0946527920 ဢၼ်ၼၼ်ႉ မၼ်းမီး 27 ႁႄ 20 ၼႆႉ မၼ်းပႆႇၶႅမ်ႉ ၵေႃႈသိုဝ်ႉမႂ်ႇၶႃႈ။ မီးၶၢႆတီႈလႂ်ၶႃႈ။ ဢေႃႈ မီးၸွမ်းလၢၼ်ႉ ပေႃးပိူၼ်ႈၶၢႆပပ်ႉလိၵ်ႈၼႆႉ မီးၵူႈတီႈၶႃႈၼႃႇ။ ပေႃးၸွမ်းလၢၼ်ႉပိူၼ်ႈၶၢႆပပ်ႉလိၵ်ႈၼႆႉ မီးၵူႈတီႈ ပပ်ႉၼႆႉတႄႉ။ ၵေႃႈထၢမ်ဝႃႈ တွၵ်ႇတိူဝ်ႇၵႆႇၼႆႉၼႃႇ ပပ်ႉဢၼ်တွၵ်ႇတိူဝ်ႇၵႆႇ လၢတ်ႈၵႂၢမ်းထႆးဢႃႈ ၼႆႉ เปลี่ยนเบอร์มือถือ เปลี่ยนชีวิต ၼႃႇ။ ၼႆႉ ဢဝ်ၼႆႉၵႂႃႇတူၺ်း ၵႂႃႇသိုဝ်ႉၸွမ်းလၢၼ်ႉ မီးၵူႈတီႈ ပေႃးပဵၼ်လၢၼ်ႉပိူၼ်ႈၶၢႆပပ်ႉလိၵ်ႈၼႆႉ။ ၵမ်းၼႆႉ တူၺ်းထႅင်ႈၵေႃႈ 0894306536 ၼေႃႈ။ ပႆႇၶႅမ်ႉၶႃႈ ပႆႇၶႅမ်ႉၶႃႈ ႁႃသိုဝ်ႉမႂ်ႇၶႃႈ။ 0993421668 ပႆႇၶႅမ်ႉၶႃႈ ဢၼ်ၼႆႉ ႁႃသိုဝ်ႉမႂ်ႇၶႃႈၼေႃႈ ပႆႇၶႅမ်ႉ ပႆႇလီၶႃႈ။ မၼ်းမီးငိုၼ်းၶႃႈ ၸိူင်ႉၼႆတႄႉ မၼ်းမီးငိုၼ်း မၼ်းမီး 21 ၼႂ်း 21 ၵေႃႈမီး 21 တင်း 34 ၼႆႉ ပိူၼ်ႈဢဝ်ၶႃႈ။ 09461881 240 ၼႃႇ။ ဢၼ်ၼႆႉတႄႉ မၼ်းလီၶႃႈ ဢဝ် 8 ႁႂ်ႈၵမ်းလဵဝ်ၼေႃႈ။ สุภชัย เจริญสุข 0989746624 လီ ၵေႃႉၼႆႉလီ ၵေႃႉၼႆႉလီၶႃႈ။ ၸႂ်ႈ ၼႆႉလႄႈ ၸႂ်ႈၵႂႃႇလႃႈၼေႃႈ။ ၸႂ်ႈလႃႈ ၸႂ်ႈလႃႈ ၸႂ်ႈၵႂႃႇတိၵ်းတိၵ်းဢႃႈ လီၶႃႈ။ မီးၽႂ်ထၢမ်ၵေႃႈ ဢၢၼ်ႇလိၵ်ႈဢဝ်ၵူၺ်း။ ဢၢၼ်ႇလိၵ်ႈၼႆႉ ၵႂၢမ်းၵပ်းထုၵ်ႇၼႃႇ။ ၶီႈတၵႃႉၶီႈ ပႅတ်ႈမူတ်းမူတ်းၼႆဝႃႈ။ ပေႃးမႃးယူႇမိူင်းထႆး ႁႂ်ႈပႅတ်ႈၶီႈ ၶီႈၶၢၼ်ႉ ၶီႈၶၢၼ်ႉ ၶီႈလႅၼ် ၶီႈပႅတ်ႉ ၶီႈမဝ်း ၶီႈၵဝ်း ပႅတ်ႈမူတ်းမူတ်းဝႃႈ။ ၶီႈလႄႇ ၶီႈလၢဝ်း ၶီႈၵဝ်း ၶီႈလႅၼ် ၶီႈလွၵ်ႇ ၶီႈၶၢၼ်ႉ ၶီႈလႅၼ် ၶီႈၸိူဝ်းၼႆႉ ပႅတ်ႈမူတ်းမူတ်းဝႃႈၼႆ။ ၶီႈလႄႇ ၶီႈလႄႇ ၵႆႉၵႆႉလႄႇၵေႃႈ ၵၢၼ်ႁၢမ်ႈဢႃႈ။ ၶီႈလႄႇ ၶီႈလၢဝ်း ၶီႈပႅတ်ႉ ၶီႈလႅၼ် ၶီႈၶၢၼ်ႉၼႃႇ ပႅတ်ႈမူတ်းမူတ်းၼႃႇ။ ၼႆႉပဵၼ်ၶႃႈၼႃႇ။ မႃးထႅင်ႈၵေႃႉ 0932737865 ၼၼ်ႉလႄႈ ဢၼ်ၼႆႉတႄႉ ဢမ်ႇလူဝ်ႇၸႂ်ႉၶႃႈ ယႃႇပေၸႂ်ႉၶႃႈ။ 27 ၵေႃႈဢမ်ႇလီ 73 37 ၵေႃႈဢမ်ႇလီ ဢဝ် 8 ႁႂ်ႈၼႃႇ။ တေႃႇၶႃႈ ဢူဝ်ႈ မၼ်းလႆႈ 10 မူင်းယဝ်ႉၼႃႇ လႆႈ 10 မူင်း ဢမ်ႇႁေႃးလိၵ်ႈၼႆႉ မႃးၽူင်ႇဝႆႉ ႁူပ်ႉၵၼ်ထႅင်ႈၶႃႈ။ မိူဝ်ႈၼႆႉတႄႉ ၶၢဝ်းယၢမ်းလႄႈ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ႁႂ်ႈယူႇလီမီးငိုၼ်း ႁႂ်ႈမီးငိုၼ်းမီးၶမ်းၼမ်ၼမ် ႁႂ်ႈမီးမၢႆၽူင်းလီ ႁႂ်ႈမီးပိင်ႇၺႃႇလီ ႁႂ်ႈမီးငိုၼ်းမီးၶမ်းၼမ်ၼမ် ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈ ႁႂ်ႈပဵၼ်ႁူဝ်ၼႃႈပိူၼ်ႈ ႁႂ်ႈပဵၼ်ၽူႈၼမ်းပိူၼ်ႈ ႁႂ်ႈပဵၼ်သထေးလူင်ၼႃႇ ၵူႈၵေႃႉၵူႈၵူၼ်းၼႃႇ ႁႂ်ႈပဵၼ်သထေးလူင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။